မႂ်ႇသုင်ၶႃႈ ၶူးသြႃႇမိူင်းလီ ၶၢႆပိူဝ်းမူင်းၶူၼ်း ၶၢႆမၢႆၽူင်းလီ ၶၢႆမၢႆၸၢၵ်ႈလၢတ်ႈဢၼ်လီၶႃႈ။ ၼႂ်းပီမႂ်ႇ ပေႃးမႃးသိုဝ်ႉပီမႂ်ႇၼႆႉ တေလူတ်းပၼ်ရႃးၶႃးၽိသဵတ်ႇၼႃႇ လူတ်းပၼ်ရႃးၶႃးၽိသဵတ်ႇ။ ပေႃးၽႂ်ၶႂ်ႈလႆႈ ၵပ်းသိုပ်ႇမႃးၶႃႈၼႃႇ။ ၶႃႈတေဢဝ်ၵူႈသုင်ၽွင်ႈ ယဝ်ႉၵေႃႈ ပၼ်မၢႆၽူင်းလီ လီတီႈသူၸဝ်ႈ။ မၢႆၽူင်းလီ လီၵူႈတၢင်းၼႃႇ၊ မၢႆၽူင်းလီ လီၵူႈတၢင်း။ ပိူဝ်းမူင်းၶူၼ်းၼႃႇ ပိူဝ်းမူင်းၶူၼ်း။ ၵေႃႉလႂ်ၶႂ်ႈလႆႈၵေႃႈ ၵပ်းသိုပ်ႇမႃးၼႃႇ။ တေ ၸူင်ႈပီမႂ်ႇၼႆႉၶႃႈ ၸူင်ႈပီမႂ်ႇၼႆႉ မႂ်ႇသုင်ၶႃႈ။ ပေႃးၽႂ်ၶႂ်ႈလႆႈ မၢႆၽူင်းလီလီ ၵေႃႈမႃးသိုဝ်ႉတေႃႈလဵဝ်ၼႆႉၶႃႈၼႃႇ။ မၢႆၽူင်းလီ မၢႆၸၢၵ်ႈလၢတ်ႈလီ လီၵူႈတၢင်းၶႃႈ။ ပိူဝ်းမူင်းၶူၼ်းၶႃႈ ပိူဝ်းမူင်းၶူၼ်း။ How we going, sir? We have your chicken plate right here, and some water with everything you need. And if you need anything else, just let me know, okay? ၶူးသြႃႇမိူင်းလီ တေပၼ်မၢႆၽူင်းလီလီၶႃႈ။ ၽႂ်ၶႂ်ႈလႆႈၵေႃႈ ၵပ်းသိုပ်ႇၶဝ်ႈမႃးၶႃႈၼႃႇ။ ပၼ်ၶွင်ၶႂၼ်ပီမႂ်ႇ ၼႂ်းပီမႂ်ႇၼႆႉၵူၺ်း ၼႂ်းတေႃႈလဵဝ်ၼႆႉ ပိူၼ်ႈႁွင်ႉပီမႂ်ႇၼေႃႈ။ ပီမႂ်ႇၼႆႉ တေပၼ်ၶွင်တွၼ်ႈၵၼ် ပၼ်ၶွင်ၶႂၼ်ၵၼ်။ ပေႃးၽႂ်ၶႂ်ႈလႆႈမၢႆၽူင်းလီလီၵေႃႈ ထူဝ်းၶဝ်ႈမႃးတၢင်းပိူဝ်းၼႃႇ ထူဝ်းၶဝ်ႈမႃးတၢင်းပိူဝ်း။ ၶႂ်ႈလႆႈမၢႆၽူင်းလီၶႃႈ ၶႂ်ႈလႆႈပိူဝ်းမူင်းၶူၼ်းၶႃႈၼႆၼႃႇ တေဝႆႉပၼ်ရႃးၶႃးၽိသဵတ်ႇၶႃႈ ၵႃႈၶၼ်ပဵၼ်ၽိသဵတ်ႇၶႃႈၼေႃႈ။ မႃးၶႃႈ ၶဝ်ႈမႃးထႃႈ မႃးၶႃႈ။ မႂ်ႇသုင်ၶႃႈ ထွမ်ႇယူႇၶႃႈ ယူႇၵုင်းထဵပ်ႈၶႃႈ ပေႃႈသြႃႇ။ ဢေႃႈၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်ယႂ်ႇၼမ်ၶႃႈ။ ပေႃးၽႂ်ၶႂ်ႈလႆႈမၢႆၽူင်းလီ ၶႂ်ႈလႆႈပိူဝ်းမူင်းၶူၼ်းၼႃႇ ၼိုင်ႈပီၼႆႉ တေမီးၼိုင်ႈပွၵ်ႈ မိူဝ်ႈပီမႂ်ႇၼႆႉ ၼႂ်းၶၢဝ်းယၢမ်းပီမႂ်ႇ တေလူတ်းပၼ်ၼမ်ၼမ်ၶႃႈၼေႃႈ လူတ်းပၼ်ၼမ်ၼမ်ၶႃႈ။ ပေႃးၽႂ်ၶႂ်ႈလႆႈၵေႃႈ ၵပ်းသိုပ်ႇၶဝ်ႈမႃးၶႃႈၼႃႇ။ မႂ်ႇသုင်ၶႃႈ။ မၢႆၽူင်းလီ ပေႃးႁဝ်းထၢမ်ဝႃႈ တူဝ်လႂ်လီ တူဝ်လႂ်လီၼႆၼေႃႈ ဢၼ်တီႈမီးငိုၼ်းမီးၶမ်း ဢၼ်ၼၼ်ႉ ပိူၼ်ႈႁွင်ႉဝႃႈ 168 1688 789 7899 289 2899 7895 2895 456 456 159 159။ ၵမ်းၼႆႉသမ်ႉ လႆႈငိုၼ်းငၢႆႈ ယွၼ်ႉပိူဝ်ႈဝႃႈ ၸဝ်ႈၵဝ်ႇပဵၼ်ၵူၼ်းလၵ်း၊ ယွၼ်ႉဝႃႈ ၸဝ်ႈၵဝ်ႇပဵၼ်ၵူၼ်းလၵ်းလႅမ်၊ ယွၼ်ႉဝႃႈ ၸဝ်ႈၵဝ်ႇပဵၼ်ၵူၼ်းၵႆႉ၊ ယွၼ်ႉဝႃႈ ၸဝ်ႈၵဝ်ႇမီးတၢင်းၶတ်းၸႂ်၊ ဢၼ်ၼၼ်ႉသမ်ႉ ပဵၼ်တူဝ်ၼပ်ႉ 6324 6324။ 6324 ၼႆႉ ၼိုင်ႈၵႆႉၵေႃႈ ၼိုင်ႈလႆႈ၊ ၼိုင်ႈၵႆႉၵေႃႈ ၼိုင်ႈလႆႈ။ ၵွပ်ႈပိူဝ်ႈဝႃႈ ထၢတ်ႈတူဝ်ၼပ်ႉၼၼ်ႉ မၼ်းၸွႆႈဝႆႉယူႇယဝ်ႉ။ ပေႃးဝႃႈ ထၢတ်ႈတူဝ်ၼပ်ႉၼၼ်ႉ ၸွႆႈဝႆႉယဝ်ႉၼႆ ၵူၼ်းႁဝ်းသမ်ႉလူဝ်ႇၵႆႉ ႁဵတ်းတၢင်းၵႃႉတၢင်းၶၢႆ ၵႆႉဢုပ်ႇၵႆႉလၢတ်ႈ ႁဵတ်းၸိူင်ႉၼႆ။ ဢၼ်ၼၼ်ႉပဵၼ် 6324။ ၵမ်းၼႆႉသမ်ႉ မဵတ်ႉတႃႇၵေႃႈလီ တၢင်းႁၵ်ႉၵေႃႈလီ ဢၸုၼ်ႇၵေႃႈႁႅင်း ဢၼ်ၼၼ်ႉသမ်ႉပဵၼ် 635 635 635 636 636 636 ၸိူဝ်းၼႆႉၼႆႉ ပဵၼ်တူဝ်ၼပ်ႉဢၼ် မီးမဵတ်ႉတႃႇ မီးဢၸုၼ်ႇ ယဝ်ႉၵေႃႈ ဢၸုၼ်ႇၵေႃႈႁႅင်း မဵတ်ႉတႃႇၵေႃႈႁႅင်း။ ႁမ်ႉၸဝ်ႈၵဝ်ႇသမ်ႉပဵၼ်ၵူၼ်းၵႆႉ ၼႃႇ ပဵၼ်ၵူၼ်းၵႆႉ။ ပေႃးၸိူင်ႉၼႆ တူဝ်ၼပ်ႉၸိူဝ်းၼႆႉ ပၼ်ဢၵျူဝ်းလႄႈ ပၼ်ဢၵျူဝ်းတႄႉတႄႉၶႃႈ။ ၵူၼ်းႁဝ်းၵူႈၵေႃႉ ပေႃးၶႂ်ႈၵႅၼ်ႇၶႅင်ႁႅင်းယႂ်ႇ ၶႂ်ႈမီးႁႅင်း ႁႅင်းတူဝ်ႁႅင်းၸႂ်ၵႅၼ်ႇၶႅင် လူဝ်ႇလႆႈပဵၼ်တူဝ်ၼပ်ႉ 353 ၼႃႇ 353 ၶႃႈ 353။ သူၼ်ၸႂ် ၼႆႉ ထၢမ်မႃးဝႃႈ မၢႆၽူင်းၸွင်ႇလီၼႆၼေႃႈ။ 0867722127။ ဢၼ်ၼႆႉ ႁႃမႂ်ႇၶႃႈ ႁႃမႂ်ႇ ႁႃမႂ်ႇၵၼ်ၼႃႇ။ မွၵ်ႇၵွၼ်မိူင်းတႆးၼႃႇ မွၵ်ႇၵွၼ်မိူင်းတႆး 0627694849။ ဢၼ်ၼႆႉၵေႃႈ ႁႃမႂ်ႇၶႃႈ ႁႃမႂ်ႇၶႃႈၼႃႇ။ ဢွင်ႇမိၼ်ႉ ဢွင်ႇမိၼ်ႉၼႆႉၵေႃႈ 0614488691။ ဢၼ်ၼႆႉလီၶႃႈ ၸႂ်ႉလႆႈၶႃႈ။ รักคนที่จริงใจ 0849968399။ ဢၼ်ၼႆႉလီ ဢၼ်ၼႆႉလီ ဢၼ်ၼႆႉ ဢမ်ႇလူဝ်ႇယႃႉ ဢမ်ႇလူဝ်ႇပဵၼ်ဢႃႉ ၸႂ်ႉလႆႈၶႃႈ။ ငိုၼ်းသႅၼ်ၶမ်း ယွတ်ႈသႅင်ၶဵဝ် ငိုၼ်းသႅၼ်ၶမ်း ယွတ်ႈသႅင်ၶဵဝ် 0615928795။ ဢၼ်ၼႆႉလီၶႃႈ ဢၼ်ၼႆႉတႄႉ ၸႂ်ႉလႆႈတေႃႇၸူဝ်ႈသၢၵ်ႈၶႃႈ ၸႂ်ႉလႆႈတေႃႇၸူဝ်ႈတေႃႇပၢၼ်ၶႃႈ ၶႅမ်ႉတႄႉတႄႉၶႃႈ။ ၸႂ်ႉၼိုင်ႈႁိုင် ၼိုင်ႈတေလီ ၼိုင်ႈႁိုင် ၼိုင်ႈတေလီၶႃႈ။ ႁႅပ်ႉပီႇ ႁႅပ်ႉပီႇ ထႆးယႂ်ႇ ႁႅပ်ႉပီႇ ႁႅပ်ႉပီႇ ထႆးယႂ်ႇ 0655794733။ ဢၼ်ၼႆႉ ႁႃမႂ်ႇၶႃႈ ႁႃမႂ်ႇၶႃႈ။ สิ่งที่มองไม่เห็นคือใจคน 0633511442။ ၸႂ်ႉလႆႈၶႃႈ။ ငိုၼ်းသႅၼ်ၶမ်း ขอบคุณมากๆ ครับอาจารย์ แม่น้ำ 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 ၶွင်လႂ် แม่น้ำที่เย็นดี 0614635843။ ၵေႃႈ ၸႂ်ႈလႄႈၶႃႈ။ တႄႉဝႃႈ ၸႂ်ႉသွင်ပိူဝ်းၸွမ်းၵၼ်ၼႃႇ၊ 0993147868 ဢၼ်ၼႆႉ ႁႃမႂ်ႇၶႃႈ။ 0634023805 ႁႃမႂ်ႇၶႃႈ။ ขอบคุณที่ดูให้นะครับ ขอบคุณ ขอบคุณ ขอบคุณครับ ขอบคุณครับ ขอบคุณครับ။ ၼၢင်းသႅင်ၼူၼ်းၼူၼ်း မႂ်ႇသုင်ၶႃႈ။ ၸၢႆးထုၼ်း 0804997126။ 0804997126 ႁႃမႂ်ႇၶႃႈ။ ၸူမ်းၼမ်ၼမ်ၶႃႈ ၶုၼ်ၶူး ယိၼ်းၸူမ်းမိူၼ်ၵၼ်ၶႃႈ။ 099 ၼၢၼ်သႃ ၼၢၼ်သႃ 0992962588 ဢၼ်ၼႆႉလီၶႃႈ။ ႁႅပ်ႉပီႇ ႁႅပ်ႉပီႇ ထႆးယႂ်ႇ 0902970918 ဢၼ်ၼႆႉႁႃမႂ်ႇ။ 0943239237 ဢၼ်ၼႆႉၵေႃႈႁႃမႂ်ႇ။ ပဵၼ်ၶႄႈၵူၼ်းထမ်ႇမတႃႇ 0651136478 ႁႃမႂ်ႇၶႃႈ ႁႃမႂ်ႇၶႃႈ။ ၼၢင်းၶမ်း ပၢင်လူင် 0993142532 ႁႃမႂ်ႇၶႃႈ။ သၢမ်ယိင်း 0994247658 ႁႃမႂ်ႇၶႃႈ။ สิ่งที่มองไม่เห็นคือใจคน 0949279130 ႁႃမႂ်ႇၶႃႈ။ မင်္ဂလာပါ။ 0978941545 ၼႆႉလီၶႃႈ လီၶႃႈ။ မင်္ဂလာပါ။ ထိပ်ႉ ၼၢင်းၸၢမ်ႇ ႁႅပ်ႉပီႇ ႁႅပ်ႉပီႇ ထႆးယႂ်ႇ 0645271929 ႁႃမႂ်ႇၶႃႈ။ ၶိူဝ်းဝၼ်းၼႃႇ ၶိူဝ်းဝၼ်း 0947121681 ႁႃမႂ်ႇၶႃႈ။ ဢိင်ႉၸႂ်လီ 0811621438 ႁႃမႂ်ႇၶႃႈ။ ႁႅပ်ႉပီႇ ႁႅပ်ႉပီႇ 0645271929 ႁႃမႂ်ႇၶႃႈ။ 0851495446 ဢၼ်ၼႆႉၸႂ်ႉလႆႈၶႃႈ။ တေလႆႈၸႂ်ႉၸိူင်ႉႁိုဝ်ၶႃႈ ႁႂ်ႈမၼ်းၶႅမ်ႉ။ သိုဝ်ႉတီႈပေႃႈသြႃႇၼႆႉ ပေႃႈသြႃႇတေၶၢႆပၼ်ဢၼ်ၶႅမ်ႉၶႅမ်ႉၼႃႇ။ ပေႃးၶႂ်ႈလႆႈဢၼ်ၶႅမ်ႉၶႅမ်ႉ သိုဝ်ႉတီႈပေႃႈသြႃႇၼႆႉ ပေႃႈသြႃႇတေၶၢႆပၼ်ၶႅမ်ႉၶႅမ်ႉ ၶၢႆပၼ်ပေႃးပေႃးၼႃႇ ၶၢႆပၼ်ဢၼ်ၶႅမ်ႉၶႅမ်ႉမၼ်းၼႃႇ။ ၵမ်း ဢဝ်ၼမ်ႉႁႂ်ႈၵွၵ်းၶႃႈ ထႅမ်ၼမ်ႉၵွၵ်း ယွၼ်းဢဝ်ၶၢင်ႈၵမ်း ထႅမ်ၼမ်ႉၵွၵ်း။ ၼၢင်းၶမ်းပၢင်လူင် 0947409582 ၸႂ်ႈလႄႈၶႃႈ။ ขอรักหน่อยนะ คนสวย 0634432667 ႁႃမႂ်ႇၶႃႈ။ တေသင်ႇလႆႈတီႈလႂ်ၶႃႈ ပေႃႈသြႃႇ။ ဢေႃႈ ထူဝ်းမႃးတီႈပိူဝ်ႇပေႃႈသြႃႇၼႆႉ ထူဝ်းမႃးတီႈ 0887896916 ၼႃႇ။ ထူဝ်းမႃးၼႃႇ တေသူင်ႇပၼ် သူင်ႇပၼ်တၢင်းပႆသၼီးၼႃႇ။ ဢၼ် 0887896916 ဢၼ်ၼႆႉပဵၼ်ပိူဝ်ႇလၢႆးၶႃႈ။ ပေႃးတႅမ်ႈၸိုဝ်ႈၵေႃႈ လၢႆးၶိုၼ်ႈၵမ်းလဵဝ်ၼႃႇ။ ဢဝ်တင်ႈပဵၼ်လၢႆးၶႃႈၼႃႇ။ 0887896916 ဢၼ်ၼႆႉပဵၼ်ပိူဝ်ႇလၢႆးၼႃႇ။ တၵ်ႉမႃးၼႂ်းလၢႆးၵေႃႈလႆႈ သူင်ႇပၼ်ၶႃႈ။ သူင်ႇပၼ်ဢၼ်ၶႅမ်ႉၶႅမ်ႉၶႃႈ ဢၼ်လီလီ။ ၸၢႆးတႆးမိူင်းၵၢဝ် 0637687805 ႁႃမႂ်ႇၶႃႈ။ 0809103669 ႁႃမႂ်ႇၶႃႈ။ ၼွင်ႉယူႇၵဵင်းမႆႇၵူၺ်း ပေႃးသိုဝ်ႉဢၼ်ၵႃႈႁိုဝ်ၶႃႈ ပေႃႈသြႃႇ။ ၶၢႆပၼ်ပေႃးပေႃး ၶွင်ၶႂၼ်ပီမႂ်ႇ မႃးသိုဝ်ႉပၼ်ၼၼ်ႉၵေႃႈ ပေႃးယူႇၵဵင်းမႆႇတႄႉ တႄႉၶၢႆပၼ်ပေႃးပေႃးၵူၺ်း ၶွင်ၶႂၼ်ပီမႂ်ႇ။ မႂ်ႇသုင်ၶႃႈ ပေႃႈသြႃႇပၢင်း ပေႃႈသြႃႇတူၺ်းပၼ် မၢႆၽူင်းၵူၼ်း ဝၼ်းသဝ် 0933552869 ငိုၼ်းလႄႈပၢႆးယူႇလီ ၼႃႈၵၢၼ်ၼႃႈႁိူၼ်း မိူၼ်ႁိုဝ်ၽွင်ႈ ၸႂ်ႉၶၢဝ်းယၢဝ်းယၢဝ်း ၸင်ႇလႆႈ လႆႈၶႃႈဢေႃႈ။ ၸႂ်ႉလႆႈၶၢဝ်းယၢဝ်းလႆႈ ၸႂ်ႉတေႃႇၸူဝ်ႈသၢၵ်ႈၵေႃႈလႆႈၶႃႈ။ 093 သုၶၽၢပ်ႈလီ 33 တူဝ်ၶိင်းၵႅၼ်ႇၶႅင် မီးႁႅင်းတူဝ်ႁႅင်းၸႂ်လီ 35 မီးဢမ်းၼၢတ်ႈ မီးပႃႇရမီႇ 55 မီးသတိပၺ်ႇၺႃႇ 52 ပိင်ႇၺႃႇတူဝ်တွၼ်း တွၼ်းတူဝ် ၽူႈယိင်းႁၵ်ႉ 28 မီးငိုၼ်းၼမ် 86 68 လႆႈငိုၼ်းငၢႆႈ 69 ငိုၼ်းၶဝ်ႈငၢႆႈၶႃႈ။ ၸႂ်ၵေႃႈၵျေႃႇၶႃႈ 69 ၼႆႉၶႃႈၼႃႇ။ ၼႆႉၵေႃႈလီယူႇၶႃႈ ၸႂ်ႉလႆႈတေႃႇၸူဝ်ႈသၢၵ်ႈၶႃႈ ၸႂ်ႉလႆႈတေႃႇၸူဝ်ႈတေႃႇပၢၼ်ၶႃႈဢေႃႈ။ ၸိုဝ်ႈဝႃႈ ၼႅၼ် ၼႅၼ်ၼႃႇ 0629349155 ဢၼ်ၼႆႉလႆႈဢေႃႈၶႃႈ ၸႂ်ႉလႆႈ။ 0925063238 ဢၼ်ၼႆႉႁႃမႂ်ႇၶႃႈ။ ၶမ်းမၢတ်ႈၼႆႉႁႃမႂ်ႇ။ ၸၢႆးဢေႃးလွၵ်ႉၸွၵ်ႇ ၸၢႆးဢေႃးလွၵ်ႉၸွၵ်ႇ 0944625638 ၸႂ်ႈလႄႈၶႃႈ။ ၼႅၼ် ၼႅၼ် 0629349155 ၸႂ်ႈလႄႈၶႃႈ။ ဢဝ် ၶိုၼ်ႈလူင်းမႃး ၶိုၼ်ႈလူင်းမႃး ၵႂႃႇ ၶိုၼ်ႈလူင်းမႃး ၵႂႃႇ ၶိုၼ်ႈလူင်းမႃးၼေႃႈ။ ဢဝ် ႁဵတ်းႁိုဝ်ဢၢၼ်ႇပၼ်ပီႈၼွင်ႉ ပေႃႈမႄႈပီႈၼွင်ႉလႃႇ ပွင်လူင်းမႃးႁႂ်ႈတိၵ်းတိၵ်း။ သုၵ်ႉ သုၵ်ႉ လႅဝ်ႉငႆႈ လႅဝ်ႉငႆႈ သုၵ်ႉလႅဝ်ႉငႆႈ 0804931137 ႁႃမႂ်ႇၶႃႈ။ 065 ขอรัก ขอรักหน่อยนะ คนสวย 0659143991 ဢၼ်ၼႆႉလီဢႃႈ ဢၼ်ၼႆႉလီ လီတႄႉတႄႉၶႃႈ။ ဢိင်ႇၸႂ်လီဝႃႈ 0918595426 ၵေႃႈၸႂ်ႈလႄႈၶႃႈ။ 0802805980 ႁႃမႂ်ႇၶႃႈ။ ၵႅဝ်ႈထႆးယႂ်ႇ 0815727520 ႁႃမႂ်ႇၶႃႈ။ ขายยังไงคะ ซิมโทรศัพท์ วันพุธเหมาะกับเบอร์อะไรดีคะ လႆႈၶႃႈ သင်ႇမႃးတင်းပိူဝ်း တေထူဝ်း ဢုပ်ႇမႃးတင်းပိူဝ်းၼႃႇ တေၶၢႆပၼ်။ ၵိူတ်ႇဝၼ်းၸၼ်ၶႃႈၼႃႇ။ เพราะจะดูให้เบอร์โทรนี้ ดีไหม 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 တႅမ်ႈပိူဝ်းၶႃႈ တႅမ်ႈပိူဝ်းမႃးၼႃႇ။ ไม่ว่าง กำลังเหงา 0628627583 ႁႃမႂ်ႇၶႃႈ။ ၽွၼ်းသႅင် 0993753341 ႁႃမႂ်ႇၶႃႈ။ ၽွၼ်းသႅင် ႁႃမႂ်ႇၶႃႈ။ ယုမ်ႉၽူၺ်းၶႃႈ 0802809580 ႁႃမႂ်ႇၶႃႈ။ မွင်းၶူၼ်း ရၵ်ႉမႄႈ 0865455787 ဢၼ်ၼႆႉလီဢႃႈ ၸႂ်ႉလႆႈၶႃႈ။ ၼၢင်းသႅင်ၼူၼ်းၼူၼ်း 0618902516 ႁႃမႂ်ႇၶႃႈ။ ၼၼ်ၼုၼ် 0814589846 ၸႂ်ႉလႆႈၶႃႈ။ ႁွမ်ႁွမ် 0824247283 ႁႃမႂ်ႇၶႃႈ။ ဢွၼ်ႇဢွၼ်ႇ 0946196768 ႁႃမႂ်ႇၶႃႈ။ ၼၢင်းသႃႇ 0992962588 ၸႂ်ႉလႆႈၶႃႈ။ ၼၢၼ်သႃ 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 0969643929 ၸႂ်ႉလႆႈၶႃႈ။ 0967249741 ႁႃမႂ်ႇၶႃႈ။ เป็นแค่คนธรรมดา 0651136478 ႁႃမႂ်ႇၶႃႈ။ ၸၢႆးဢွၼ်ႇ 0619492540 ႁႃမႂ်ႇၶႃႈ။ ၸၢႆးဢွင်ႇ 0635488314 ႁႃမႂ်ႇၶႃႈ။ 0864211281 ႁႃမႂ်ႇၶႃႈ။ တေလႆႈသိုဝ်ႉၸိူင်ႉႁိုဝ်ၶႃႈ ပေႃႈသြႃႇ။ ထူဝ်းထၢမ်မႃးတၢင်းပိူဝ်း ပေႃႈသြႃႇတေလၢတ်ႈၼႄ ပေႃႈသြႃႇၶၢႆမၢႆၽူင်း တေၶၢႆပၼ် ဢၼ်ၶႅမ်ႉၶႅမ်ႉမၼ်း ၶၢႆပၼ်ဢၼ်လီလီမၼ်း။ မႃးသိုဝ်ႉမၢႆၽူင်းတီႈပေႃႈသြႃႇၼႆႉ ပေႃႈသြႃႇၶၢႆမၢႆၽူင်း ပေႃးဢမ်ႇမႃးလႆႈၵေႃႈ တႅမ်ႈတီႈယူႇသူင်ႇမႃးၼႃႇ တေလႆႈသူင်ႇပၢႆသၼီးပၼ်။ ထိပ်ႉ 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 0628978530 ႁႃမႂ်ႇၶႃႈ။ ႁွမ်ႁွမ် 0805971901 ႁႃမႂ်ႇၶႃႈ။ သွႆႈၽႃႉ 0652433691 ၸႂ်ႉလႆႈၶႃႈ။ ၼိုင်ႈ ชอบกดไลค์ ไม่กดคลิป ใช่กดคลิป 0619825504 ႁႃမႂ်ႇၶႃႈ။ ၼၢင်းဢိင်ႇ ၼၢင်းဢႅၼ်ႁႃႉ ၼၢင်းဢိင်ႇ 0897861192 ၸႂ်ႉလႆႈၶႃႈ။ ၼၢင်းၶမ်းဢွင်ႇ 0830938472 ႁႃမႂ်ႇၶႃႈ။ သလႃႇ သၢမ်လီႇ ဝၢၼ်ႈမႂ်ႇ 0935243262 ဢၼ်ၼႆႉလီၶႃႈ ၶႅမ်ႉဢဝ်ၶႃႈ ၸႂ်ႉလႆႈၶႃႈ။ သၢႆၽူၼ် 0816026258 ႁႃမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ ၸူမ်းၼမ်ၼမ်ၶႃႈ။ ဢေႃႈၶႃႈ ပၼ်ႇတိ လုင်းတိ 0846878211 ႁႃမႂ်ႇၶႃႈ။ ၼၢင်းၶမ်းဢွင်ႇ 0869199791 ဢၼ်ၼႆႉလႆႈဢႃႈ ၸႂ်ႉလႆႈဢေႃႈၶႃႈ။ ၶႅမ်ႉတႄႉတႄႉ ၶႅမ်ႉတႄႉတႄႉ လီတႄႉတႄႉၼႃႇ။ ပေႃးမီးၵဝ်ႈသၢမ်တူဝ် သီႇတူဝ်ၸိူင်ႉၼႆ ၵျူဝ်ႇၶႅင်ဢိူဝ်ႈ ၵျူဝ်ႇလီဢိူဝ်ႈ။ ပီႈၼွင်ႉတႆး ပေႃးၶႂ်ႈၵျူဝ်ႇလီၵေႃႈ ၵႂႃႇသိုဝ်ႉ 599 995 ႁႂ်ႈၼႆၼႃႇ။ 0827438527 ထၢမ်မႂ်ႇၶႃႈ။ ဢူတ်းထူၼ်း 0994012990 ထၢမ်မႂ်ႇၶႃႈ။ မႂ်ႇသုင်ၶႃႈ။ 0994012990 ထၢမ်မႂ်ႇၶႃႈ။ ၸၢႆးထုၼ်း ၸၢႆးထူး ၸၢႆးထူး 062455287 ၸႂ်ႈလႄႈၶႃႈ။ ၼၢင်းဢူႉ 0991428048 ထၢမ်မႂ်ႇၶႃႈ။ မႂ်ႇသုင်ၶႃႈ။ 09959399696 ၸႂ်ႈလႄႈၶႃႈ။ ၼၢင်းသႅင်ၼူၼ်း 0854093590 ထၢမ်မႂ်ႇၶႃႈ။ ၸၢႆးထူး ၸၢႆးတူး 0629455287 ၸႂ်ႈလႄႈၶႃႈ။ မႂ်ႇသုင်ၶႃႈ ပေႃႈသြႃႇ။ မႂ်ႇသုင်မိူၼ်ၵၼ်ၶႃႈ။ သႅင်ၼုမ်ႇ သုရိယ 0823086154 ထၢမ်မႂ်ႇၶႃႈ။ တီႈလုင်းလိင်ႇ 0942724617 ထၢမ်မႂ်ႇၶႃႈ။ ၸၢႆးတႆး မိူင်းၵၢဝ် 0929207185 ထၢမ်မႂ်ႇၶႃႈ။ ထွၼ် 09696439299 ၸႂ်ႈလႄႈၶႃႈ။ 09672497411 ထၢမ်မႂ်ႇၶႃႈ။ ပိူဝ်းထူဝ်း ပေႃႈသြႃႇ 0887896916 ၶႃႈ။ 0887896916 ၶႃႈ။ ပိူဝ်းထူဝ်း ပေႃႈသြႃႇၼေႃႈ 0887896916 ၶႃႈ။ ဢိင်ႉ ၸႂ်လီ 0875543668 ဢၼ်ၼႆႉ ၶႅမ်ႉၵႅၼ်ႇၼႆႉ ဢၼ်ၼႆႉ ၶႅမ်ႉၵႅၼ်ႇၼႆႉ ၸႂ်ႉလႆႈၶႃႈ လီၶႃႈ။ မႄႈၼွင်ႉပူဝ်ႇ 093333323 964 ၼေႃႈ ၶႅမ်ႉၵႄႈ ၶႅမ်ႉၵႄႈ လီတႄႉတႄႉၶႃႈ လီတႄႉတႄႉၶႃႈ။ 8 4 လီ 32၊ 8 5 လီ 40။ ၵိုတ်းတူဝ်ႁူၵ်း ၵိုတ်းတူဝ်ႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဢသၢၵ်ႈ 38 ၵိူတ်ႇဝၼ်းၸၼ်ၼႆႉၼႃႇ ပီၼႆႉၼႆႉ တေတိူဝ်ႉထီႇ ပီၼႆႉတေတိူဝ်ႉထီႇ တေပွၵ်ႈထီႇ။ ပွႆႇပႃယဵၼ်ႇ ပွႆႇပႃယဵၼ်ႇ 16 တူဝ် ႁဵတ်းၶဝ်ႈယႃႇၵူႈႁႂ်ႈလူႇၼႃႇ ပီၼႆႉတေပွၵ်ႈထီႇ။ ထွၼ် 09695384065 ဢၼ်ၼႆႉႁႃမႂ်ႇၵႃႈ။ ဢၢင်ႈသမ်ႇပုတ်ႉထေႇၼႆႉ ၵႂႃႇၽၢႆႇလႂ်ၶႃႈ။ သမ်ႇပုတ်ႉထေႇၼႆႉ ပဵၼ်ဢၢင်ႈတီႈလႆႈဢၵျူဝ်းသႅၼ်ပိူင်ၶႃႈ။ ယူႇလီၵိၼ်ဝၢၼ် ၵျူဝ်ႇလီ ၵၢၼ်ငၢၼ်းလီ လီၵူႈမဵဝ်းၶႃႈ ဢၢင်ႈသမ်ႇပုတ်ႉထေႇၼႃႇ။ ဢၢင်ႈသမ်ႇပုတ်ႉထေႇၼႆႉ တႅမ်ႈႁေၵေႃႈ တိတ်းဝႆႉၸွမ်းၽႃႁိူၼ်း ၸိူင်ႉၼႆၵေႃႈလႆႈ၊ တႅမ်ႈႁေ တိတ်းဝႆႉၸွမ်းသဝ်ႁိူၼ်းၵေႃႈလႆႈ၊ ဢမ်ႇၼၼ်ၵေႃႈ တႆႈၵူႈဝၼ်းၵူႈဝၼ်းၵေႃႈလႆႈၼႃႇ ဢၢင်ႈသမ်ႇပုတ်ႉထေႇၼႆႉၼႃႇ။ တႆႈၵေႃႈလႆႈ ဢဝ်တိတ်းၽႃႁိူၼ်းၵေႃႈလႆႈ၊ ၶျႃႉႁေၵေႃႈ တိတ်းၸွမ်းသဝ်ႁိူၼ်း ၽႃႁိူၼ်း၊ ဢမ်ႇၼၼ်ၵေႃႈ ၶျႃႉသႂ်ႇၼႂ်းလၢၼ်ႉတွင်းလၢၼ်ႉႁဵၵ်ႇ ဢဝ်သွင်ႇၸပ်းတူဝ်ၵေႃႈလႆႈ။ ဢၢင်ႈသမ်ႇပုတ်ႉထေႇၼႆႉ လီၵူႈမဵဝ်းၶႃႈၼႃႇ။ ပေႃးပဵၼ်ၵူၼ်းသိုၵ်းၵေႃႈ ပႃးၸပ်းတူဝ်ၵၢင်လႂ်ၵေႃႈ လွတ်ႈၽေး၊ ၵႂႃႇၺႃးပွႆးတိုၵ်းၵေႃႈ မၼ်းမီးၽေးႁၢင်ႈၼၼ်ႉၼႃႇၼႃႇ။ ဢၢင်ႈသမ်ႇပုတ်ႉထေႇၼႆႉ လီၶႃႈ။ သမ်ႇပုတ်ႉထေႇ သမ်ႇပုတ်ႉထေႇ။ ၶူၼ်ႉႁႃလၢႆးဢမ်ႇႁၼ် ဢဝ်ဝိူဝ်း 0887896916 ၼႆႉ ဢၼ်ပဵၼ်လၢႆး ပေႃးဢမ်ႇၼၼ်ၵေႃႈ ထူဝ်းမႃး ပေႃႈသြႃႇၼႆႉ ပေႃးသြႃႇႁပ်ႉၵေႃႈ လၢႆးၶိုၼ်ႈၵမ်းလဵဝ် ပေႃႈသြႃႇတေတႅမ်ႈၸိုဝ်ႈၵေႃႈ ဢဝ်ဝိူဝ်းတီႈမီးလၢႆး ထူဝ်းမႃးႁႃၼႃႇ။ 0829843342 ဢၼ်ၼႆႉ ၸႂ်ႉလႆႈၶႃႈ။ ၼၢင်းသူၺ်မိူင်းၼွင် ၼၢင်းသူၺ်မိူင်းၼွင်ၼႆဝႃႈ 0987435661 ၸႂ်ႉလႆႈၶႃႈ။ ၼၢင်းယွတ်ႈ 0658147448 ႁႃမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇၶႃႈ။ ဢမ်ႇလၢမ်းႁူႉလႆႈၼႂ်းၸႂ်သူ 0627473493 ႁႃမႂ်ႇၶႃႈ။ ယိင်းၼု 0829843342 ၸႂ်ႉလႆႈၶႃႈ။ ဢူၺ်းၵေႃႉလီ တီႈမိုတ်ႈၵိုဝ်း 0639851915 ဢၼ်ၼႆႉလီ လီတႄႉတႄႉၶႃႈ။ မႂ်ႇသုင်ၶႃႈ တႆးၵေးသီး သိူဝ်ၶၢၼ်ႇၽႃႉ ၼၢင်းယဵၼ် 0808958345 ၸႂ်ႉလႆႈၶႃႈ။ ဢၼ်ၼႆႉ ၸႂ်ၶမ်း ၸႂ်ၶမ်းၼႆႉ တႅမ်ႈၽိတ်းၼႃႇ။ ၶမ်းႁွမ် 0947537296 ႁႃမႂ်ႇၶႃႈ။ ဢေႃႈ ပေႃႈသြႃႇၸွင်ႇမႄးၵျူဝ်ႇ မႄးၵျူဝ်ႇၶႃႈ တႆႈတဵၼ်းၵျူဝ်ႇ တႆႈတဵၼ်းၵျူဝ်ႇၶႃႈ တႆႈတဵၼ်းၵျူဝ်ႇ တႆႈတဵၼ်းလၢပ်ႈ တႆႈတဵၼ်းႁႄႉၽေးၶႃႈ။ တဵၼ်းၵျူဝ်ႇၼႆႉ ၼိုင်ႈတူၼ် 300 ၶႃႈ။ တႆႈတဵၼ်းၵျူဝ်ႇ ၼိုင်ႈတူၼ် 300 ပေႃးမႃးမႄးၵျူဝ်ႇ တဵၼ်းၵျူဝ်ႇ 300 တဵၼ်းလၢပ်ႈ 300 ၼႃႇ သဵင်ႈ 600။ တဵၼ်းၵျူဝ်ႇ တဵၼ်းလၢပ်ႈ တႆႈ ၼိုင်ႈမဵဝ်းၼိုင်ႈတူၼ်ၼၼ်ႉၼႃႇ သဵင်ႈ 600။ 092059041742 ဢၼ်ၼႆႉၸႂ်ႉလႆႈၶႃႈ။ 0920599093 ႁႃမႂ်ႇၶႃႈ။ 0618561487။ ၸႂ်ႉလႆႈ ၸႂ်ႉလႆႈယူႇ ၸႂ်ႉလႆႈယူႇ။ 0628783962 ၸႂ်ႉလႆႈၶႃႈ။ 0972326729 ႁႃမႂ်ႇၶႃႈ။ 06185614 7 ပေႃးမီး 18 ၼႆတႄႉ မၼ်းလီၸႂ်ႉၵူၺ်း။ 1881 ၼႆႉ ပိူၼ်ႈၸႂ်ႉ 1881၊ 1221၊ 1331 ၼႆႉ ပိူၼ်ႈၸႂ်ႉ။ 2772၊ 3773၊ 6776 ဢၼ်ၼႆႉၵေႃႈ ပိူၼ်ႈၸႂ်ႉ။ ယဝ်ႉၵေႃႈ 0 ႁႂ်ႈမီးတူဝ်လဵဝ်ၵူၺ်း။ မႄႈၼွင်ႉပူဝ်း 0657414461 ဢၼ်ၼႆႉလီၶႃႈ။ ၵူၼ်းဝၼ်းၽတ်း ပီၼႆႉပဵၼ်ႁိုဝ်ၽွင်ႈၶႃႈ။ ဢႃႇယု 30 ဢႃႇယု 30 သိတ်းငႃးလီလေးသႄႈ ဢမ်ႇၸႂ်ႈ သိတ်းၼႃႇလီ 16၊ 13 လီ 24 ၵိုတ်းတူဝ်ႁူၵ်းၼေႃႈ ၵိုတ်းတူဝ်ႁူၵ်း ဝၼ်းၵျႃႇတေး ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းၵျႃႇတေး ဢသၢၵ်ႈ 30 ပီၼႆႉ ၽိတ်းၵၼ် မေႃးၵၼ် ပွင်ႉၵၼ် ထႃႉၵၼ် ၽိတ်းၵၼ် မေႃးၵၼ် ပွင်ႉၵၼ် ထႃႉၵၼ် သႄႉၵၼ် ၼႄးၵၼ် ၽိတ်းၵၼ် ပွင်ႉၵၼ် ထႃႉၵၼ် လႃႇၵၼ် ပိူၼ်ႈႁွင်ႉဝႃႈ တွမ်သူပ်းတွမ်ၵႂၢမ်းဝႃႈႁေ။ တွမ်သူပ်းတွမ်ၵႂၢမ်းၵႃႈႁေၼႃႇ မီးသူပ်း မီးလိူင်ႈမီးလၢဝ်းၵႃႈႁေၼႃႇ သူပ်းယွႆႈ သူပ်းၼမ် မီးသူပ်းမီးၵႂၢမ်းၵႃႈႁေ ယူႇၵႃႈလႂ်ၵေႃႈ ၵႂႃႇတၢင်းလႂ်ၵေႃႈ ၼႆဝႃႈ မီးၵဵဝ်ႇႁေၼႃႇ ၵဵဝ်ႇဢမ်ႇလီပီၼႆႉ။ ယိၼ်းၸူမ်းၼမ်ၼမ်ၶႃႈ ပေႃႈသြႃႇ ၽူၼ်ၽူၼ် 0931546437 ထၢမ်မႂ်ႇၶႃႈ။ ဢၢႆႈၸၢႆး ဢၢႆႈၸၢႆးၼွင်ႉ 0617564992 ဢၼ်ၼႆႉၸႂ်ႉလႆႈၶႃႈ။ မၢႆၽူင်းၵူၼ်းယိင်းၶႃႈ ၸင်ႇၸႂ်ႉလႆႈ ၸႂ်ႉလႆႈၶႃႈ။ ၸၢႆးၶမ်းလူႇ 0654278639။ မၼ်းမီး 27 ဢႃႈ ၸႂ်ႉလႆႈယူႇ ဢၼ်ၸႂ်ႉလႆႈတႄႉၼႃႇ ၸႂ်ႉလႆႈယူႇ။ ၵူၺ်းၵႃႈမီး 27 ၼၼ်ႉ တီႈဢၼ် တီႈဢမ်ႇလီၼႆႉ ပဵၼ် 27 ၼၼ်ႉ ႁဝ်းဝႃႈၼႆၼႃႇ။ လူင်းႁႅင်း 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 လူင်းလီ 0994829185 ႁႃမႂ်ႇၶႃႈ။ တၵ်ႉၶဝ်ႈလၢႆး ယႃႇလိုမ်းႁပ်ႉ။ ဢေႃႈ ဢမ်ႇလိုမ်းၶႃႈ ၵမ်းတေႁပ်ႉၵမ်းလဵဝ်။ 0948351691 ဢၼ်ၼႆႉလီဢႃႈ။ ၵူၼ်းဝၼ်းပုတ်ႉ ဢႃႇယု 27 ပဵၼ်ႁိုဝ်ၽွင်ႈ။ ၵူၼ်းဝၼ်းပုတ်ႉ 8 3 24 မီးသၢမ် ၼိုင်ႈ သွင် သၢမ်။ ၵူၼ်းဝၼ်းပုတ်ႉ ဢသၢၵ်ႈ 27 ၼႃႇ၊ ၵူၼ်းဝၼ်းပုတ်ႉ ဢသၢၵ်ႈ 27 ပီၼႆႉ ၵျူဝ်ႇလီ လၢပ်ႈလီ ၸိုဝ်ႈသဵင်လီ တႆးၵေႃႉလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ တူဝ်ၵျေႃႇ ၸႂ်ၵျေႃႇ တင်းပီ ယူႇလီမီးငိုၼ်း ယူႇလီမီးငိုၼ်း မီးလၢပ်ႈ မီးၸိုဝ်ႈသဵင်လီ မီးတႆးၵေႃႉမႂ်ႇ မီးၵေႃႉႁၵ်ႉမႂ်ႇ မီးငိုၼ်းမႂ်ႇ ၶမ်းမႂ်ႇ မီးလၢပ်ႈမႂ်ႇ ၶဝ်ႈမႃးတႃႇသေႇၶႃႈ လီတင်းပီၶႃႈ။ ၵူၼ်းဝၼ်းတိတ်ႉပီၼႆႉ ၵူၼ်းဝၼ်းတိတ်ႉပီၼႆႉ ၸွင်ႇလီၶႃႈ ဢႃႇယု 35 ဝၼ်းတိတ်ႉ သိတ်ႉလေးလီ တူင်ႇသႅၼ်ႇၼိတ်ႉ ၵိုတ်းသၢမ် ၼိုင်ႈ သွင် သၢမ်။ ၵူၼ်းဝၼ်းတိတ်ႉ ဢသၢၵ်ႈ 35 ပီၼႆႉ ၽိတ်းၵၼ် ၽိတ်းၵၼ်တင်းပီၼႃႇ ၽိတ်းၵၼ်မေႃးၵၼ်ၼႃႇ မီးသူပ်းမီးၵႂၢမ်း တႆႈတဵၼ်းၸူဝ်ႈႁႄႉ ၸူဝ်ႈဢမ်ႇလီ 0642473034 ႁႃမႂ်ႇၶႃႈ။ 0993183797 ႁႃမႂ်ႇၶႃႈ။ 0936987532 ၸႂ်ႈလႄႈၶႃႈ။ ယွၼ်းထူဝ်း ပေႃႈသြႃႇ ယွၼ်းပိူဝ်းထူဝ်းၼေႃႈ 0887896916 ၼႃႇ 0887896916 0887896916 ဢၼ်ၼႆႉ ပိူဝ်းပေႃႈသြႃႇၼႃႇ။ ၵူၼ်းဝၼ်းဢင်းၵၢၼ်းလႄႈဝၼ်းသုၵ်း ပီၼႆႉ ထူဝ်းထီႇၼမ်ၼမ်ဢႃႈ ပီၼႆႉ တေတိူဝ်ႉထီႇယူႇၼႃႇ။ ပေႃးဝႃႈၼႂ်းပီၼႆႉ ပဵၼ်ပီပၢင်တၢႆးၼႃႇ။ ပီပၢင်တၢႆးၼႆႉ ပေႃးၵူၼ်းၵိူတ်ႇဝၼ်းဢင်းၵၢၼ်းၼႆႉ တေလႆႈႁပ်ႉလၢပ်ႈလွႆး တေလႆႈႁပ်ႉလၢပ်ႈ ဢၼ်တီႈၵေႃႈ ၵႂၢမ်းတႆးဝႃႈ ပွၵ်ႈထီႇၼၼ်ႉၼႃႇ လၢပ်ႈတီႈမႃးမိူၼ်ၼင်ႇၽႃႉၽႃႇၼၼ်ႉၼႃႇ မႃးဢမ်ႇတၼ်းႁူႉတူဝ်ၼႃႇ။ မႃးငၢႆႈမႃးလီၼႆၵႃႈ ၵႂၢမ်းတႆးၵေႃႈငၢမ်း လၢပ်ႈမႃးႁႅင်းၼႃႇ။ 0842356614 ဢၼ်ၼႆႉၸႂ်ႉလႄႈၶႃႈ။ 0631253741 ႁႃမႂ်ႇၶႃႈ။ မၢဝ်ႇတႆး 0822985052 ႁႃမႂ်ႇၶႃႈ။ 065131 ယဝ်ႉၵေႃႈ 30217 ၼၼ်ႉၼႃႇ ႁႃမႂ်ႇၶႃႈ။ ၼမ်ႉယဵၼ်ၼႃႇ ၵႅဝ်ႈတႃ 0650738507 ႁႃမႂ်ႇၶႃႈ။ လၵ်းၼႃႇ 0993681997 ႁႃမႂ်ႇၶႃႈ။ ၼူၵ်ႉဢွၼ်ႇ ၼမ်ႉၶူင်း 065345642။ ၵႂၢင်ႈလႄႈ ဢမ်ႇတၼ်းႁၼ်ဢဝ်။ ၵူၼ်းဝၼ်းသုၵ်း ဢသၢၵ်ႈ 35 ၼေႃႈ။ ၼိုင်ႈ သွင် သၢမ်။ ၵူၼ်းဝၼ်းသုၵ်း ဢသၢၵ်ႈ 35 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈ။ တၢင်းႁၵ်ႉၵေႃႈလီတႄႉတႄႉ။ 0618326115 ဢၼ်ၼႆႉၸႂ်ႉလႄႈၶႃႈ။ 0634177466 ဢၼ်ၼႆႉၵေႃႈၸႂ်ႉလႄႈၶႃႈ။ ယွၼ်းၼမ်ႉထႅင်ႈၵွၵ်း ယွၼ်းၼမ်ႉထႅင်ႈၵွၵ်း။ ၼူၵ်ႉဢွၼ်ႇ ၼမ်ႉၶူင်း 0653456542 ဢၼ်ၼႆႉၶႅမ်ႉဢဝ်ၶႃႈ ၸႂ်ႉလႄႈၶႃႈ။ 0860788350 ႁႃမႂ်ႇၶႃႈ။ ၵူၼ်းၵိူတ်ႇဝၼ်းၸၼ် ဢသၢၵ်ႈ 38 ၵုတူဝ်ႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းၵိူတ်ႇဝၼ်းၸၼ်ပီၼႆႉ ပွႆႇပႃယဵၼ် 16 တူဝ် ႁဵတ်းၶဝ်ႈယႃႇၵူႉလူႇ ၵႆႉၵႆႉႁဵတ်းလူႇၼႃႇ။ ပေႃးႁဵတ်းၶဝ်ႈယႃႇၵူႉလူႇႁေ ပွႆႇပႃယဵၼ်ႁေၼႆႉ ပီၼႆႉလႆႈ လႆႈတိူဝ်ႉထီႇဢႃႈ တိူဝ်ႉထီႇ ပွၵ်ႈထီႇ။ 0945753686 ဢၼ်ၼႆႉလီဢႃႈ။ 06278222711 ႁႃမႂ်ႇၶႃႈ။ 0947592171 ႁႃမႂ်ႇၶႃႈ။ မၢႆၽူင်းဢၼ်လီလီၼႆႉ မီးဢိူဝ်ႈ ပေႃႈသြႃႇၶၢႆဢိူဝ်ႈ မႃးသိုဝ်ႉတီႈပေႃႈသြႃႇၼႃႇ။ ပေႃႈသြႃႇၶၢႆမၢႆၽူင်းဢၼ်လီလီဢႃႈ လီၵူႈမဵဝ်းၼႃႇ။ ပိူၼ်ႈႁွင်ႉဝႃႈ ဝိူဝ်းမွင်းၶူၼ်းၼႃႇ ဝိူဝ်းမွင်းၶူၼ်း။ ထူဝ်းမႃးတင်းဝိူဝ်း ပေႃးၶႂ်ႈလႆႈၼႃႇ။ 0801336614 ႁႃမႂ်ႇၶႃႈ။ ပေႃးၵႂႃႇသိုဝ်ႉၼႆႉ ဢဝ်သုၼ်တူဝ်လဵဝ်ၵူၺ်းၶႃႈ။ ဢဝ်သုၼ်တူဝ်လဵဝ်ၵူၺ်း။ 0619205310 ႁႃမႂ်ႇၶႃႈ။ ၵူၼ်းဝၼ်းၸၼ် ၵူၼ်းဝၼ်းၸၼ် ဢသၢၵ်ႈ 49။ ဢလူဝ်း ပီၼႆႉၼႆႉ ၵူၼ်းဝၼ်းၸၼ် ဢသၢၵ်ႈ 49 ၼႆႉ လၢပ်ႈလီထူၼ်ႈဢႃႈ။ ၵျူဝ်ႇၵေႃႈလီ လၢပ်ႈၵေႃႈလီ ဢိူဝ်ႈ ၼႃႈ ၵျူဝ်ႇလီလၢပ်ႈလီ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈ။ ပေႃးလၢပ်ႈလီ ၵျူဝ်ႇလီၵေႃႈ တေလႆႈသိုဝ်ႉၶမ်း ဢိူဝ်ႈ ၶမ်းၵေႃႈတေၶဝ်ႈ ၵႃးၵေႃႈတေလႆႈ ၵေႃႉႁၵ်ႉၵေႃႈတေမႃး 0987861148 ၸႂ်ႈလႅဝ်ၶႃႈ ၸႂ်ႈလႅဝ်ဢႃႈ။ 0949782290 ႁႃမႂ်ႇၶႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ ဝၼ်းပုတ်ႉထႁူး ဢသၢၵ်ႈ 29၊ 83 24၊ 84 32၊ 83 24 မီးႁႃႈ၊ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းပုတ်ႉထႁူး ဢသၢၵ်ႈ 29 ပီၼႆႉ တေလႆႈမေးၼႃႇ တေလႆႈၽူဝ် ၵျူဝ်ႇၵေႃႈလီ လၢပ်ႈၵေႃႈလီ ၼႃႈႁိူၼ်းၵေႃႈလီ တၢင်းႁၵ်ႉၵေႃႈလီ တူဝ်ၵျေႃႇၸႂ်ၵျေႃႇ ၵျူဝ်ႇၵေႃႈလီ လၢပ်ႈၵေႃႈလီ တင်းပီၶႃႈ ၵၢၼ်ငၢၼ်းၵေႃႈလီ ယိၼ်းလီၸွမ်းၶႃႈ ယိၼ်းၸူမ်းၸွမ်းၶႃႈၼေႃႈ။ ၽီႉမႂ်ႇ 0653636344 ၶႅမ်ႉမႃးၶႃႈ။ 0634988962 ၼႃႇ ၶႅမ်ႉၵႄႈ လီယဝ်ႉၶႃႈ။ ဝၼ်းၸၼ် ဢသၢၵ်ႈ 28၊ 83 24 မီးသီႇ၊ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၸၼ် ဢသၢၵ်ႈ 28 ပီၼႆႉ ဝႆႉသတိ တေမီးတၢင်းမႆႈၼမ်တႄႉတႄႉ။ ၶူဝ်းလဵင်းၵေႃႈႁၢႆ ၸၢင်ႈလူႉၸၢင်ႈသုမ်း လႄႈမီးၶွင်ႁၢႆ မီးၽေး မီးၸႂ်သုၵ်ႉသၵ်ႉ တႆႈတဵၼ်းၵျူဝ်ႇႁႃႉ။ ဝၼ်းၵျႃႇသပတေး ဢသၢၵ်ႈ 42 သိတ်ႉငႃးလီႇလေးသႄႇ ၵိုတ်းသွင် ၼိုင်ႈသွင်။ ၵူၼ်းဝၼ်းၵျႃႇတေး ပီၼႆႉၼႆႉ မီးၽေးဢႃႈၼႆႉ။ ၵူၼ်းဝၼ်းၵျႃႇတေး ဢသၢၵ်ႈ 42 ၼႆႉ မီးၽေး။ ပွႆႇပႃယဵၼ် ပွႆႇပႃယဵၼ် 16 တူဝ် ႁဵတ်းၶဝ်ႈယႃႇၵူႉ လူႇတၢၼ်းတၢၼ်းၼႃႇ ႁဵတ်းၼမ်ၼမ်ၼႃႇ။ ယဝ်ႉၵေႃႈ တႆႈတဵၼ်းၵျူဝ်ႇ တဵၼ်းႁႄႉၽေး။ ၵူၼ်းဝၼ်းတိတ်ႉ ဢသၢၵ်ႈ 43 ပီၼႆႉ တေၽိတ်းၵၼ်တင်းပီဢိူဝ်ႈ၊ ၽိတ်းၵၼ်မေႃးၵၼ်ဢိူဝ်ႈ၊ ပဵၼ်ပီၽိတ်းၵၼ်ဢိူဝ်ႈ ပီၼႆႉ။ တႆႈတဵၼ်းၵျူဝ်ႇႁႄႉ တဵၼ်းႁႄႉၽေးႁႄႉၼႃႇ။ ၵူၼ်းဝၼ်းၸၼ် ဢသၢၵ်ႈ 22၊ 8 2 16၊ မီးႁူၵ်း၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းၸၼ် ဢသၢၵ်ႈ 22 ပီၼႆႉ ပွႆႇပႃယဵၼ်ၼႃႇ၊ ပွႆႇပႃယဵၼ် 23 တူဝ်ၼႃႇ။ ပီၼႆႉ တေပွၵ်ႈထီႇမိူၼ်ၵၼ်ၼႃႇ၊ တေပွၵ်ႈထီႇမိူၼ်ၵၼ်ၼႃႇ ၼႃႇ။ ၵူၼ်းဝၼ်းသဝ် ဢသၢၵ်ႈ 29၊ 8 3 24၊ ၵိုတ်းတူဝ်ႁႃႈ၊ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းသဝ် ဢသၢၵ်ႈ 29 ၼႆႉၼႃႇ၊ ပီၼႆႉၼႆႉ ၾႆးမႆႈ ၾႆးမႆႈ တၢင်းၼွၵ်ႈတၢင်းၼႂ်းၶႃႈ။ တၢင်းမႆႈၼႆႉ လၢတ်ႈၼႄၽႂ်ဢမ်ႇသဵင်ႈလႆႈပွၵ်ႈ။ ၵွင်ႈလႂ်လႃႇ မိူဝ်ႈၵီႈၼႆႉ။ 065-955-2889 ဢၼ်ၼႆႉလီဢႃႈ။ 094-516-3356 ဢၼ်ၼႆႉၵေႃႈလီၶႃႈ ၶႅမ်ႉဢႃႈ။ ၼွင်ႉတေလႆႈႁဵတ်းသင် ပွႆႇပႃသင် ဝၼ်းၸၼ် 28၊ 8 3 24၊ မီးသီႇ၊ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၸၼ် ဢသၢၵ်ႈ 28 ၼႆႉ ဢဝ်ၶႅပ်းတိၼ်ၵူႈၼိုင်ႈ သွၵ်းတိၼ်ၵူႈၼိုင်ႈ ၵူၼ်ၽိုၼ်ၼိုင်ႈ သိူဝ်ႈၽိုၼ်ၼိုင်ႈ ၸွင်ႈလူင်ၼိုင်ႈ ၵႂႃႇပႅတ်ႈလွင်ႈၼမ်ႉ။ ဝၼ်းသဝ် ယၢမ်းၵၢင်ၶိုၼ်း 10 မူင်း တင်ႈၵႆပူၼ်ႉတၢင်းမႆႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 39၊ သိတ်ႉလေးလီ 30 ၼိတ်ႉ ၵိုတ်းတူဝ်ၸဵတ်း၊ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 39 ပီၼႆႉ ၾႆးမႆႈၵွၵ်းႁူဝ် မႆႈတင်းတူဝ်တင်းၸႂ် မႆႈတင်းၼွၵ်ႈတင်းၼႂ်းၼႃႇ ပၼ်ႁႃၼမ်ထူၼ်ႈ တႆႈတဵၼ်းၵျူဝ်ႇႁႂ်ႈလႃႈ။ 083-089-7372 ႁႃမႂ်ႇၶႃႈ။ 063-042-1987 ႁႃမႂ်ႇၶႃႈ။ 083-089-7372 ႁႃမႂ်ႇၶႃႈ။ 065-955-288 ၸႂ်ႈလႄႈၶႃႈ။ ၵူၼ်းဝၼ်းၽတ်း ဢသၢၵ်ႈ 39၊ ၵူၼ်းဝၼ်းၽတ်း ဢသၢၵ်ႈ 39 သိတ်ႉလႄႈလီ တူင်ႇသႅၼ်ႇၼိတ်ႉ ၵိုတ်းတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းၽတ်း ဢသၢၵ်ႈ 39 ပီၼႆႉ ၵျူဝ်ႇလီ လၢပ်ႈလီ တင်းပီၶႃႈ။ လီၵူႈမဵဝ်းၶႃႈၼေႃႈ။ 09885798955 ဢၼ်ၼႆႉလီ ႁေႃးပၼ်ၽွင်ႈၶႃႈ။ 089 မီးဢမ်းၼၢတ်ႈ မီးပႃႇရမီႇ၊ 88 ႁတ်းႁၢၼ် ဢမ်ႇၵူဝ်ၽႂ်၊ 85 ပဵၼ်ၵူၼ်းလၵ်းလႅမ်၊ 57 ပဵၼ်ၵူၼ်းလၢတ်ႈၵႂၢမ်းတၼ်းၵူၼ်း၊ 79 ၵေႃႈပဵၼ်ဢၼ်မီးသတိပိင်ႇၺႃႇ သတိဝီႇရိယ သတိလီ၊ 989 မီးဢမ်းၼၢတ်ႈ မီးပႃႇရမီႇ၊ 9559 မီးၸဝ်ႈထွတ်ႈၸဝ်ႈမျၢတ်ႈ ပႂ်ႉပႃးပၼ်တႃႇသေႇ ယဝ်ႉၵေႃႈ ၵႂႃႇတၢင်းလႂ်ၵေႃႈ လွတ်ႈၽေး ပဵၼ်ၵူၼ်းၵျူဝ်ႇၶႅင် ၵျူဝ်ႇလီ၊ 55 ပဵၼ်ၵူၼ်းမီးသတိပိင်ႇၺႃႇ မီးၸႂ်ထမ်းတြႃး ၽဵင်ႇပဵင်း ပဵၼ်ၵူၼ်းၸႂ်လီ ၶႅမ်ႉမႃးၶႃႈ လီၵူႈမဵဝ်းၶႃႈ။ 08698225391 ဢၼ်ၼႆႉလီၶႃႈ။ ဝၼ်းဢႃးတိတ်ႉ ဢႃႇယု 28၊ 8324 ၼိုင်ႈ သွင် သၢမ် သီႇ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 28 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီၶႃႈၼႃႇ။ လီၵူႈမဵဝ်းၶႃႈ။ 09884211 မၼ်းၸႂ်ႈ 09884212254 ဢၼ်ၼႆႉ ႁႃမႂ်ႇၶႃႈ။ 0994713364 ႁႃမႂ်ႇၶႃႈ။ ဝၼ်းဢင်းၵႃႇ ဢႃႇယု 34 သိတ်ႉလႄႈလီ တူင်ႇသႅၼ်ႇၼိတ်ႉ ၵိုတ်းသွင်။ ၵူၼ်းဝၼ်းဢင်းၵႃႇ ဢသၢၵ်ႈ 34 ၼႆႉ ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီၼႃႇ။ ၸူမ်းတႄႉတႄႉၶႃႈ။ ဝၼ်းၽတ်း ဢႃႇယု 40၊ ဝၼ်းၽတ်း ဢႃႇယု 40 ၼေႃႈ။ ဢမ်ႇလီ။ ပီၼႆႉ ၵူၼ်းဝၼ်းၽတ်း ဢႃႇယု 40 ၼႆႉ ဢဝ်ၶႅပ်းတိၼ်ၵူႈၼိုင်ႈ သွၵ်းတိၼ်ၵူႈၼိုင်ႈ ၵူၼ်ၽိုၼ်ၼိုင်ႈ သိူဝ်ႈၽိုၼ်ၼိုင်ႈ ၸွင်ႈလူင်ၼိုင်ႈ ၵႂႃႇပႅတ်ႈလွင်ႈၼမ်ႉႁေ ယၢမ်းၵၢင်ၶိုၼ်း 10 မူင်း ၼႂ်းဝၼ်းသဝ်။ ၵူၼ်းဝၼ်းၸၼ် ဢသၢၵ်ႈ 47 ၼေႃႈ။ ၵူၼ်းဝၼ်းၸၼ် ဢသၢၵ်ႈ 47 ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းၸၼ် ဢသၢၵ်ႈ 47 ပီၼႆႉ ၵျူဝ်ႇၵေႃႈလီ လၢပ်ႈၵေႃႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီၶႃႈ။ မႂ်ႇသုင်ၶႃႈ ပေႃႈသြႃႇ။ ၵူၼ်းဝၼ်းဢင်းၵႃႇ ဢႃႇယု 39 ယဝ်ႉၵေႃႈ 0627473579 ပဵၼ်ပိူဝ်းထူဝ်း ပဵၼ်ပိူဝ်းထူဝ်း ပိူဝ်းထူဝ်းဢမ်ႇလီ လႅၵ်ႈႁေ လႅၵ်ႈမႂ်ႇ ႁႃမႂ်ႇၶႃႈ။ ယဝ်ႉၵေႃႈ ဢသၢၵ်ႈ 39 သိတ်ႉလႄႈလီ တူင်ႇသႅၼ်ႇၼိတ်ႉ ၵိုတ်းတူဝ်ၸဵတ်း ၶႃႈ ဝၼ်းဢင်းၵႃႇၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းဢင်းၵႃႇ ဢသၢၵ်ႈ 39 ပီၼႆႉ တၢင်းမႆႈၼမ် ၾႆးတၢင်းၼွၵ်ႈၵေႃႈမႆႈ တၢင်းၼႂ်းၵေႃႈမႆႈၶႃႈ။ တႆႈတဵၼ်းၸူႇႁေ တဵၼ်းႁႂ်ႈၽေး။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 32 32 ၵိုတ်းတူဝ်ပႅတ်ႇ ပီၼႆႉ မၼ်းမီးလၢပ်ႈၶႃႈ တႆႈတဵၼ်းလၢပ်ႈႁေၼႃႇ။ လူႇသွမ်းတေႃႇသၢၵ်ႈၸေႇႁေ တႆႈတဵၼ်းလၢပ်ႈႁေ။ 0616853145 ႁႃမႂ်ႇၶႃႈ။ ၵူၼ်းဝၼ်းသဝ် ဢသၢၵ်ႈ 39 39 သိတ်ႉလႄႈလီ တူင်ႇသႅၼ်ႇၼိတ်ႉ ၵိုတ်းတူဝ်ၸဵတ်းၼေႃႈ။ ၵိုတ်းတူဝ်ၸဵတ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၵူၼ်းဝၼ်းသဝ် ဢသၢၵ်ႈ 39 ပီၼႆႉ ၽိတ်းၵၼ်မေႃးၵၼ် ၽိတ်းၵၼ်မေႃးၵၼ် လႃႇၵၼ် ထႃႉၵၼ် တင်းပီၶႃႈ။ ဢၼ်ဝႃႈတေလႆႈဢဝ်လွင်ႈၼမ်ႉၼၼ်ႉ သိုဝ်ႉဢၼ်မႂ်ႇႁႃႉ ဢၼ်ၵဝ်ႇႁႃႉ။ ဢၼ်ၵဝ်ႇၵဝ်ႇၶႃႈ ဢၼ်ၵဝ်ႇၵဝ်ႇ ၶႅပ်းတိၼ်ၵေႃႈၵဝ်ႇ ယၢမ်ႈသႂ်ႇယၢမ်ႈတိုဝ်း သွၵ်းတိၼ်ၵေႃႈၵဝ်ႇဢႃႉ သိူဝ်ႈၵူၼ်ၵေႃႈၵဝ်ႇဢႃႉ ၸွင်ႈၵေႃႈၵဝ်ႇဢႃႉၶႃႈ ဢၼ်ၵဝ်ႇလၢႆလၢႆၶႃႈ။ သိုဝ်ႉဢၼ်ၵဝ်ႇၵဝ်ႇ ဢမ်ႇၸႂ်ႈ ဢဝ်ဢၼ်ၵဝ်ႇၵဝ်ႇ ဢၼ်ယၢမ်ႈၸႂ်ႉ ၵႂႃႇပႅတ်ႈ ၵႂႃႇပႅတ်ႈလွင်ႈၼမ်ႉ ဝၼ်းသဝ် ယၢမ်းၵၢင်ၶိုၼ်း 10 မူင်း ၼႃႇ။ ၵႂႃႇလၢတ်ႈဝႃႈ ၵႂႃႇပဵၼ်တၢင်းမႆႈၵူႈမဵဝ်း တၢင်းသုၵ်ႉၸႂ်ၵူႈမဵဝ်း ပၼ်ႁႃၵူႈမဵဝ်း ဢၼ်တေဢမ်ႇလီတင်းသဵင်ႈၼၼ်ႉ ၽိုင်ႈၽိုင်ႈ လွင်ႈၵႂႃႇၸွမ်းၼမ်ႉၸွမ်းၼႆးသဵင်ႈသဵင်ႈ ၽိုင်ႈၽိုင်ႈၽိုင်ႈၼႆႉ ဢဝ်ပိုတ်ႇလွင်ႈၼမ်ႉၵႂႃႇၼၼ်ႉၼႃႇ။ ပေႃးပိုတ်ႇလွင်ႈၼမ်ႉယဝ်ႉၵေႃႈ မိူဝ်းႁိူၼ်းၼႆႉ လွတ်ႈၽေးယဝ်ႉ တႃႇတင်းပီ ပႅတ်ႈၶေႃႈ ပိူၼ်ႈႁွင်ႉဝႃႈ သူင်ႇၶေႃႈ သူင်ႇပႅတ်ႈ မဵဝ်းဢမ်ႇလီၼၼ်ႉၼႃႇ။ ၵူၼ်းဝၼ်းဢႃးတိတ်ႉ ဢႃႇယု 53 သိတ်ႉငႃးလီ 40 သိတ်ႉၶႅဝ်ႈလီ 48 49 ငႃးသႄႇ ၵိုတ်းတူဝ်ႁႃႈ ၼိုင်ႈ သွင် သၢမ် သီႇ ႁႃႈ။ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 53 ဢဝ်ၶႅပ်းတိၼ်ၼိုင်ႈၵူႈ သွၵ်းတိၼ်ၼိုင်ႈၵူႈ ၵူၼ်ၼိုင်ႈၽိုၼ် သိူဝ်ႈၼိုင်ႈၽိုၼ် ၸွင်ႈၼိုင်ႈလူင် ၵႂႃႇပႅတ်ႈလွင်ႈၼမ်ႉ ယၢမ်းၵၢင်ၶိုၼ်း 10 မူင်း ၼႂ်းဝၼ်းသဝ် တေလႆႈပူၼ်ႉ မဵဝ်းဢမ်ႇလီတင်းသဵင်ႈၼေႃႈ။ ၵူၼ်းဝၼ်းၽတ်း ဢသၢၵ်ႈ 44 ၼေႃႈ။ သိတ်ႉငႃးလီ 40 ၵိုတ်းသီႇ ၼေႃႈ။ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းၽတ်း ပီၼႆႉတႄႉ တၢင်းလီတၢင်းႁၢႆႉၼႆႉ ၶဝ်ႈၶိုင်ႈၵၼ်ၼႃႇ။ လီၵေႃႈဢမ်ႇလီ ႁၢႆႉၵေႃႈဢမ်ႇႁၢႆႉ ၶဝ်ႈၶိုင်ႈၵၼ်ၼႃႇ။ ႁၢႆႉၼႆၵေႃႈ သမ်ႉႁၢႆႉၶိုင်ႈၼိုင်ႈ၊ လီၼႆ သမ်ႉလီၶိုင်ႈၼိုင်ႈၼၼ်ႉၼႃႇ။ ၵႆႉဝႆႈၽြႃးႁေ ၵႆႉလွင်းသွမ်းႁေ ပွႆႇၼူၵ်ႉပွႆႇပႃႁေ တႆႈတဵၼ်းလူႇၽြႃးႁေ ႁဵတ်းၼႆ မၼ်းၵေႃႈတေပူၼ်ႉၵႂႃႇ။ ႁႂ်ႈယူႇမီးသတိ ယူႇႁႂ်ႈမီးသတိ။ ၵူၼ်းႁဝ်းၼႆႉ လူဝ်ႇလႆႈမီးသတိ၊ သတိပိင်ႇၺႃႇၼႆဝႃႈ လူဝ်ႇလႆႈမီး။ လၢတ်ႈၵေႃႈလူဝ်ႇသတိ၊ ႁဵတ်းၵေႃႈလူဝ်ႇသတိ၊ ၵႂႃႇၵေႃႈလူဝ်ႇသတိ၊ ၵိၼ်ၵေႃႈလူဝ်ႇသတိ၊ ႁႂ်ႈမီးသတိ ဝီႇရိယ သတိပိင်ႇၺႃႇၼႆဝႃႈ။ သတိမီး ပိင်ႇၺႃႇမႃး၊ သတိမီး ပိင်ႇၺႃႇမႃး၊ သတိမီး ပိင်ႇၺႃႇမႃး။ ႁႂ်ႈမီးသတိ၊ ႁဵတ်းသင်ၵေႃႈ ႁႂ်ႈမီးသတိ။ ပေႃးမီးသတိ မၼ်းၵေႃႈဢမ်ႇႁၢင်ႈႁၢႆႉၵႃႈၼေႃႈ။ လူဝ်ႇလႆႈမီးသတိ။ ပေႃးၶႂ်ႈသိုဝ်ႉပိူဝ်းထူဝ်းမႂ်ႇ သိုဝ်ႉတီႈပေႃႈသြႃႇ၊ ပေႃႈသြႃႇၶၢႆပိူဝ်းထူဝ်း ဢဝ်ငိုၼ်းသူၼၼ်ႉ ဢဝ်ၵႂႃႇ တီႈလႂ်ၵေႃႈ မီးၵႃႈၶၼ်ၼႃႇ။ ပေႃးၶႂ်ႈသိုဝ်ႉမၢႆၽူင်းလီလီ သိုဝ်ႉတီႈပေႃႈသြႃႇၼႆႉ။ ၶူးသြႃႇမိူင်းလီၼႆႉ ၶၢႆမၢႆၽူင်းလီ ၶၢႆပိူဝ်းမူင်းၶူၼ်းၼိုင်ႈ။ မႃးသိုဝ်ႉတီႈၼႆႈ မႃးသိုဝ်ႉ ပေႃႈသြႃႇယူႇၵဵင်းမႆႇ။ မႃးသိုဝ်ႉမၢႆၽူင်းလီလီ၊ မီးမၢႆၽူင်းလီၵေႃႈမီး၊ ၶူဝ်းသွင်ႇလီၵေႃႈမီး၊ ၸဝ်ႈသီႇဝလီႇၶီႇပႄႉ၊ ၸဝ်ႈသီႇဝလီႇၶီႇမႃႉ၊ ၸဝ်ႈသီႇဝလီႇၶီႇတူဝ်း ဢၼ်ၼႆႉၵေႃႈမီးၶၢႆ။ ၸဝ်ႈသင်ႇၵဵတ်ႈၸေး သထေးတေႃႇၸူဝ်ႈ ဢၼ်ၼႆႉၵေႃႈမီးၶၢႆ။ ၸဝ်ႈသီႇဝလီႇလၢပ်ႈလီ ဢၼ်ၼႆႉၵေႃႈမီးၶၢႆ။ ၸဝ်ႈဢုပၵုတ်ႈပေႉၽေး ဢၼ်ၼႆႉၵေႃႈမီးၶၢႆ။ ၶႃႈႁဝ်း ၶူးသြႃႇမိူင်းလီ ယွၼ်းဝႆႈသူၸဝ်ႈ ၵူႈၵေႃႉၵူႈၸဝ်ႈ ၵၼ်ႇတေႃးသူၸဝ်ႈ ၼပ်ႉယမ်သူၸဝ်ႈ လႄႈ ၵႃႇရဝ ၼပ်ႉယမ်သူၸဝ်ႈ ၵူႈၵေႃႉၵူႈၵူၼ်း လႄႈ ႁၵ်ႉသူၸဝ်ႈ ၵူႈၵေႃႉၶႃႈ။ ၶႃႈ လၢတ်ႈပၼ်သူၸဝ်ႈ တဵမ် 1 ၸူဝ်ႈမူင်းယဝ်ႉၶႃႈ။ လၢတ်ႈပၼ်လွင်ႈ ၵျူဝ်ႇၵိင်းၸွင်ႇလီၵေႃႈ လၢတ်ႈပၼ်ၼႃႇ၊ မၢႆၽူင်းၸွင်ႇလီၵေႃႈ လၢတ်ႈပၼ်ၼႃႇၶႃႈ။ ယွၼ်းမၢႆၽူင်းပေႃႈသြႃႇ၊ မၢႆၽူင်းပေႃႈသြႃႇၵေႃႈ 088-789-6916 ၼႃႇ၊ 088-789-6916၊ 088-789-6916 ၼႃႇ၊ ထူဝ်းမႃးႁႃၼႃႇ။ ၵူၼ်းဝၼ်းဢႃးတိတ်ႉ ဢႃႇယု 43 ပီဝႃႈ၊ ၵူၼ်းဝၼ်းဢႃးတိတ်ႉ ဢသၢၵ်ႈ 43 ပီ၊ ၵူၼ်းဝၼ်းဢႃးတိတ်ႉ ဢႃႇယု 43 ပီၼႃႇ၊ ပီၼႆႉၼႆႉ ၽိတ်းၵၼ်တင်းပီၼႃႇ၊ ၽိတ်းၵၼ် မေႃးၵၼ် ပွင်ႉၵၼ် ထႃႉၵၼ် လႃႇၵၼ် ၼႄးၵၼ် သႄႉၵၼ် ဢလူဝ်ႇ ပေႉသူပ်းၼမ်ၵမ်းၼမ်ႁေၼႆႉ တွမ်သူပ်းတွမ်ပၢၵ်ႇၵႄႈႁေ ပီၼႆႉႁေၼႆႉ မၼ်း ပိူၼ်ႈဝႃႈ တူၵ်းလွၵ်းလႂ် ယူႇလွၵ်းၼၼ်ႉၼႃႇ၊ ပီၼႆႉၵေႃႈ တူၵ်းတီႈၵူၼ်းၽိတ်းၵၼ်ၼၼ်ႉၼႃႇ။ 080-086-276-60 ႁႃမႂ်ႇၵႃႈ။ ၵူၼ်းဝၼ်းသုၵ်း ဢသၢၵ်ႈ 44 ၼေႃႈ၊ သိတ်ႉငႃးလီလေးသႄႇ ၵိုတ်းသီႇ ၼိုင်ႈ သွင် သၢမ် သီႇ။ ၵူၼ်းဝၼ်းသုၵ်း ဢသၢၵ်ႈ 44 ပီၼႆႉ တၢင်းလီတၢင်းႁၢႆႉၼႆႉ ၶဝ်ႈၶိုင်ႈၵၼ်ၶႃႈ။ တၢင်းလီတၢင်းႁၢႆႉ ၶဝ်ႈၶိုင်ႈၵၼ်။ ပေႃးႁေႃးဝႃႈလီဢိူဝ်ႈၼႆၵေႃႈ သမ်ႉလီတႄႉ၊ ပေႃးႁေႃးဝႃႈဢမ်ႇလီၼႆၵေႃႈ သမ်ႉလီယူႇၽွင်ႈၼၼ်ႉၼႃႇ။ ပေႃးဝႃႈၸူဝ်ႈ ၵူၼ်းဝၼ်းသွၵ်ႉၵျႃႇၼၼ်ႉ ၵႂႃႇတူၵ်းၶႃႈၼႂ်းဢၢင်ႇၵႃႇ၊ ဢၢင်ႇၵႃႇတင်းသွၵ်ႉၵျႃႇၼႆႉ ၶဝ်ပဵၼ်ဝၼ်းႁၵ်ႉၵၼ်ၶႃႈ။ ဢၢင်ႇၵႃႇတင်းသွၵ်ႉၵျႃႇၼႆႉ ပဵၼ်ဝၼ်းထွၵ်ႈၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ သြႃႇပေႇတၢင်ႇၶဝ် တေႁေႃးဝႃႈဢမ်ႇလီၼႆၵေႃႈ ဢမ်ႇၸၢင်ႈႁေႃး၊ တေႁေႃးဝႃႈလီဢိူဝ်ႈၼႆၵေႃႈ သမ်ႉဢမ်ႇၸၢင်ႈႁေႃး။ ႁဵတ်းသင်လႄႈပဵၼ်ၼၼ်ၶႃႈလႃႇၼႆ ၵွပ်ႈပိူဝ်ႈဝႃႈ ဢၢင်ႇၵႃႇၼၼ်ႉပဵၼ်ပႃႇပႃႉၶႃႈ။ ဢၢင်ႇၵႃႇၼၼ်ႉပဵၼ်ပႃႇပႃႉ၊ သွၵ်ႉၵျႃႇၼၼ်ႉပဵၼ်သေႃးမႃႉၶႃႈ။ သေႃးမႃႉၼႆႉ ပွင်ႇဝႃႈၵတ်းယဵၼ်ၶႃႈ။ ပႃႇပႃႉၼႆႉ ပွင်ႇဝႃႈ လိူတ်ႇမႆႈလႄႈ လူႉလႅဝ်ၼႃႇၶႃႈ။ ၼၼ်ႉမႃးလေႃးၵၼ်ၶႃႈ။ ပေႃးမႃးလေႃးၵၼ်ၼႆၼႆႉ တၢင်းလီတၢင်းႁၢႆႉၵေႃႈ လေႃးလႄးၵၼ်ႁဵတ်းၼၼ်ၼႃႇ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 38 ၼေႃႈ၊ သိတ်ႉလေးလီ 31 ၵိုတ်းတူဝ်ႁူၵ်း ၵိုတ်းတူဝ်ႁူၵ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 38 ပီၼႆႉ ၸူဝ်ႈလီတႄႉတႄႉၶႃႈ။ ၸူဝ်ႈၵေႃႈလီ လၢပ်ႈၵေႃႈလီ ၵၢၼ်ငိုၼ်းလီ ၵၢၼ်ငၢၼ်းလီ ၼႃႈႁိူၼ်းလီ တၢင်းႁၵ်ႉလီၶႃႈ။ ၶႅမ်ႉလႅပ်ႈၵူႈမဵဝ်းၶႃႈၼေႃႈ။ ၵူၼ်းဝၼ်းၸၼ် ဢသၢၵ်ႈ 39 ၼေႃႈ။ ၵူၼ်းဝၼ်းၸၼ် ဢသၢၵ်ႈ 39 ၵေႃႈ သိတ်ႉလေးလီ 31 ၵိုတ်းတူဝ်ၸဵတ်းၼေႃႈ။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း။ လီတၢၼ်ႇတၢၼ်ႇၶႃႈ။ ၵူၼ်းဝၼ်း ၵွင်လႄႈလႃႈ ၵူၼ်းဝၼ်းႁႃႉ မႃးၵႃႈၼႆႉ ၵူၼ်းဝၼ်းၸၼ် ဢသၢၵ်ႈ 39 ၼႆႉၼႃႇ လီတၢၼ်ႇတၢၼ်ႇ လီယူႇတႄႉ ဢမ်ႇလီတႄႉ။ မိူၼ်ၼင်ႇဝႃႈ လႆႈငိုၼ်းမႃးၼႆၵေႃႈ တိုၵ်ႉၸူမ်း တိုၵ်ႉလီၸႂ်ၼႃႇ။ လၢႆးသဵင်သမ်ႉ ပေႃႇမႃးၸွမ်း၊ လၢႆးၸၢႆႇမၼ်းသမ်ႉ မီးမႃးထႅင်ႈ။ တေဝႃႈလီၵေႃႈ သမ်ႉဢမ်ႇလီ၊ တေဝႃႈဢမ်ႇလီ သမ်ႉလႆႈငိုၼ်းယူႇၼေႃႈ။ ၼႆႉၵေႃႈ ပိူၼ်ႈႁွင်ႉဝႃႈ သေႃးၵ ၸူဝ်ႈၼႆႉ ၵႂႃႇတူၵ်းၶဝ်ႈၼႂ်းယၢၼ် ၵူၺ်းၼႃႇ လႆႈလီယူႇၼႃႇ၊ ၵူၺ်းၼႃႇ မၼ်းလီတႄႉၼႃႇ။ မိူၼ်ၼင်ႇ ႁဝ်းၵႂႃႇဢဝ်မေးၼႆႉ၊ ႁဝ်းၵႂႃႇဢဝ်မေးၼႆႉ ႁဝ်းလႆႈမေးၼႆႉ ႁဝ်းၸူမ်းၼႃႇ၊ ႁဝ်းထၢင်ႇဝႃႈတေလီၼႃႇ။ ဢဝ်ၵၼ် 5-6 လိူၼ်ၼႆႉ မၼ်းလီဢွင်ႇ ဢၵျၢင်ႉယွၵ်ႈသမ်ႉပေႃႇ၊ ပေႃးဢၵျၢင်ႉယွၵ်ႈပေႃႇမႃး သမ်ႉယူႇၸွမ်းၵၼ်ဢမ်ႇလႆႈ သမ်ႉလႆႈလိူၵ်ႈ လႆႈၽႄသဵၼ်ႈတၢင်းၵၼ်ထႅင်ႈ။ ၵၢၼ်ၸူမ်းၵၢၼ်သိူဝ်း လႆႈမေးမႂ်ႇၼေႃႈ။ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ၵဵဝ်ႇသေႃးၵ။ လႆႈငိုၼ်းမႃးၵေႃႈ ပဵၼ်ၼၼ်ၼႃႇ၊ လႆႈငိုၼ်းမႃးၵေႃႈ လႆႈၼမ်ၸႃႉ လႆႈလီၸႃႉ။ ၽိူဝ်ႇထိုင်မီးငိုၼ်းၼႂ်းမိုဝ်းသမ်ႉ ဢလူဝ်း ပၼ်ႁႃသမ်ႉ ပေႃႇမႃးလႃႇၼႆႉ တေလႆႈဢဝ်ငိုၼ်းဢၼ်မီးဝႆႉ ၸႂ်ႉၸၢႆႇၵႂႃႇ။ သမ်ႉပဵၼ်ၼၼ်ၼႃႇ ပိူၼ်ႈႁွင်ႉဝႃႈ သေႃးၵ။ ၼႆႉႁွင်ႉဝႃႈ သုတ်ႇၵျူဝ်ႇသေႃးၵ ၶဝ်ဝႃႈၸိူင်ႉၼႆၼႆႉ။ သေႃးၵၼႆႉ ပွင်ႇဝႃႈ ယၢၼ်။ တမ်ႇမႃႇသေႃးၵ ဢိၼ်းဝယႃႇၸႃႇ ယၢၼ်ၵမ်ႇၽႃႇ။ တမ်ႇမႃႇၼႆႉ ၵျႃႇတေးတင်းၸၼေႇၼႆႉၶႃႈၼႃႇ။ တမ်ႇမႃႇသေႃးၵ ဢၼ်ဝႃႈ တၼင်းလႃႇတင်းသွၵ်ႈၵျႃႇ။ တမ်ႇမႃႇသေႃးၵ ဢိၼ်းဝ ဢိၼ်းဝ ဢၼ်ဝႃႈ တၼင်းလူၺ်ႇတင်းပေႃႈတႁူး။ လႃႇၸႃႇ ဢၼ်ဝႃႈၼၼ်ႉသမ်ႉ ဢႅင်ႇၵႃႇတင်းယႃႇႁူႉၶႃႈ။ ၶဝ်ၸိူဝ်းၼႆႉ ပိူၼ်ႈႁွင်ႉဝႃႈ ယၢၼ်ၵမ်ႇၽႃႇ။ မၼ်းပဵၼ်ယၢၼ်သူႇၵၼ်ၶႃႈၼႆႉ။ ႁေႃးပၼ်မၢႆၼႆႉၽွင်ႈၶႃႈ၊ 09256942236။ ဢၼ်ၼႆႉၶႅမ်ႉၶႃႈ။ 36 ၼႆႉ တၢင်းႁၵ်ႉလီ ငိုၼ်းလီၶႃႈ။ 236 ၼႆႉ မဵတ်ႉတႃႇလီ ဢၸုၼ်းလီၶႃႈ။ 22 တၢင်းႁၵ်ႉလီ မဵတ်ႉတႃႇလီ။ 42 တူဝ်ယဵၼ်ငႄႈ ၸႂ်ယဵၼ်ငႄႈ သူပ်းယဵၼ်ငႄႈၶႃႈ။ 42 ၼႆႉၼႃႇ မေႃဢုပ်ႇမေႃလၢတ်ႈၶႃႈ၊ မေႃၵပ်းသိုပ်ႇပိူၼ်ႈတႄႉ။ 94 ပဵၼ်ၵူၼ်းလၵ်းၵူၼ်းလႅတ်းၶႃႈ။ 69 ပဵၼ်ၵူၼ်းၸႂ်ၵျေႃႇၸႂ်သိူဝ်း ၵေႃႈလႆႈငိုၼ်းလီ။ 56၊ 65 ပဵၼ်ၵူၼ်းမေႃႁႃငိုၼ်း လၢႆၽၢႆႇလၢႆတၢင်း ၼႂ်းၶၢဝ်းယၢမ်းလဵဝ်ၵၼ်။ 25 ပဵၼ်ၵူၼ်းမီးႁႃ တၢင်းပိင်ႇၺႃႇ တၢင်းႁူႉသတူဝ် ယဝ်ႉၵေႃႈ ၵူၼ်းယိင်းႁၵ်ႉၶႃႈၼေႃႈ။ 92 ၸႂ်ႁဝ်းၵေႃႈ ပဵၼ်ၵူၼ်းၸႂ်လီၼႃႇ၊ ၸႂ်လီၼႃႇ။ ႁေႃးပၼ်ၼေႃႈၶႃႈ။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 18 ၼေႃႈ၊ 8 2 16 ၵိုတ်း 2။ ၵူၼ်းဝၼ်းဢင်းၵၢၼ်း ဢသၢၵ်ႈ 18 ပီၼႆႉ ၵျေႃႇ ၵျေႃႇၵေႃႈလီ လၢပ်ႈၵေႃႈလီၼႃႇ၊ ၵၢၼ်ငိုၼ်းလီ ၵၢၼ်ငၢၼ်းလီၶႃႈ။ ၸူမ်းမႃးၶႃႈ၊ ၶၢဝ်းယၢမ်းတဵမ်မႃးၶႃႈ ပေႃႈမႄႈပီႈၼွင်ႉၶဝ်။ ၶွပ်ႈၸႂ် ၶွပ်ႈၸႂ်ၶႃႈ၊ ၶွပ်ႈၸႂ်ယႂ်ႇၼမ်ၶႃႈ၊ ၶွပ်ႈၸႂ်တႄႉတႄႉၶႃႈ။ ယိၼ်းၸူမ်း ယိၼ်းၸူမ်းယႂ်ႇယႂ်ႇၼမ်ၼမ်ၶႃႈ၊ ၶွပ်ႈၸႂ်ယႂ်ႇၼမ်ၶႃႈၼႃႈ၊ ၶွပ်ႈၸႂ်ၶႃႈ၊ ယိၼ်းၸူမ်းၶႃႈ၊ ၶွပ်ႈၶုၼ်းၶႃႈၼႃႈ။ မႂ်ႇသုင်ၶႃႈ၊ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်း ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်၊ ႁႂ်ႈပိင်ႇၺႃႇတၢင်းႁူႉ တူဝ်းတွၼ်းၼမ်ၼမ် ၵူႈၵေႃႉၵူႈၵူၼ်း၊ ႁႂ်ႈလၵ်းလႅမ် ၶိုၼ်ႈယႂ်ႇမႂ်ႇသုင် ႁူလႅင်းတႃလႅင်း၊ ႁႂ်ႈလႆႈမီးပိင်ႇၺႃႇတၢင်းႁူႉ ၶိုတ်းၵၢပ်ႈၵမ်ႇၽႃႇ၊ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈၶိုၼ်ႈယႂ်ႇႁိူဝ်ႈႁိူင်း၊ ႁႂ်ႈဢႃႇယု ဝၼ်ႇၼ သုၶ ပလ ပတိၽႃႇၼ ဢၵျူဝ်းႁႃႈပႃး၊ ႁႂ်ႈပေႉဝႃႉပေႉၸုင်ႇ ၵူႈၸၢတ်ႈၵူႈပၢၼ်၊ ႁႂ်ႈမေႃပိင်ႇၺႃႇၼမ် တၢင်းႁူႉၼမ်၊ ပိင်ႇၺႃႇလီ တၢင်းႁူႉလီ ၵိူတ်ႇပႃးမႃး၊ မီးပေႃႈလီမႄႈလီ ၸိူဝ်ႉၶိူဝ်းလီ ပီႈၼွင်ႉလီ သြႃႇသမႃးလီ တႆးၵေႃႉလီ ၸိုဝ်ႈသဵင်လီ တပႄးတပၢၼ်းတီႈလီ တီႈယူႇတီႈသဝ်းလီ လွင်ႈလီလွင်ႈမျၢတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈၶႃႈ။ မႂ်ႇသုင်ပီမႂ်ႇၶႃႈ၊ မႂ်ႇသုင်ၶႃႈ။